မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉဢီႇသူႇသူႇၶၼ်းၼိုင်ႈၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ ၸဝ်ႈၶွင်မၼ်းၵေႃႈ မွၵ်ႇဝႃႈ ပေႃးဝႃႈႁဝ်းယဵပ်ႇပလိၵ်ႈမၼ်း မၼ်းမေႃသဵင် မေႃၶိုတ်ႉၶိုတ်ႉမႃးတၢင်းၼႃႈၼႆၶႃႈဝႃႈၼႃႈ ပီႈၼွင်ႉၶႃႈၼႃႈ။ ၽိူဝ်ႇဢွၵ်ႇမႃးတူၺ်းၵေႃႈ ၺႃးတလမ်ႇၺႃးၸၢၼ်းၼႃႈ ပီႈၼွင်ႉၶႃႈ။ တူၺ်းၶႃႈလူး ဢလူဝ်ႇ ပဵၼ်ႁွႆးၶဝ်ၵေႃႈ လိုၵ်ႉပဵၼ်ၸႂ်ၶႃႈ တူၺ်းၶႃႈလူး ပဵၼ်ၸႂ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ဢၵျွင်းပလိၵ်ႈၼႃႈမၼ်းမူတ်းၶႃႈ ၶႃႈ ပီႈၼွင်ႉၶဝ် ၸဝ်ႈၶွင်မၼ်းဢမ်ႇႁူႉၶႃႈၼႃႈ ယွၼ်ႉၼၼ်ၼေႃႈၶႃႈ။ ပေႃးဝႃႈ လူတ်ႉၼႆႉ ပေႃးဝႃႈၶပ်း ပေႃးဝႃႈဢမ်ႇႁူႉၶျႅၵ်ႉၵၼ်ၵေႃႈ မၼ်းမိူၼ်ၼႆၶႃႈၼႃႈ ပီႈၼွင်ႉၼႃႈ။ ပေႃးႁဵတ်းၼႆတႄႉ မၼ်းသဵင်ႈၼမ်ဢေႃႈ ပီႈၼွင်ႉၼေႃႈ။ မၼ်းၺႃးတလမ်ႇၺႃးၸၢၼ်းႁဝ်းၶႃႈ တူၺ်းၶႃႈလူး ပလိၵ်ႈၶႃႈၼႆႉ ၵိုတ်းလဵၵ်းၼၼ်ႉလၢႆၶႃႈၶႃႈ။ ၽႃႈပလိၵ်ႈ ၽႃႈပဵၵ်ႇၼႆႉ ဢမ်ႇမီးဢီႈလႂ်ၶႃႈ မီးတႄႉလဵၵ်းၼႆႉၶႃႈ။ တူၺ်းၶႃႈ ပီႈၼွင်ႉၶႃႈ ႁွႆးမူတ်းယဝ်ႉၶႃႈ။ ဢၼ်ၼႆႉၵေႃႈ တေလႆႈမႃးၸႄႈၸၢၼ်းႁေယဝ်ႉၵေႃႈ ၵႂႃႇလႆႈသႂ်ႇၶိုၼ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဝႃႈမၼ်းၼၢဝ်ၶႃႈၼႃႈ ဢေႃႈ ပေႃးဝႃႈပဵၼ်တိုၵ်ႉလူတ်ႉမႂ်ႇၶႃႈၼႃႈ ၽႃႈၵေႃႈယၢမ်ႈၼၢဝ်ၶႃႈၼႃႈ ၼႆႉၶႃႈ။ ဢၼ်ၼႆႉၵေႃႈပဵၼ်ၶိူင်ႈၸႄႈၸၢၼ်းၼေႃႈၶႃႈ ဢဝ်ၶိူင်ႈၵေႃႈၼႆႉၵေႃႈၸႄႈဢဝ်ၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉ ပေႃးဝႃႈပီႈၼွင်ႉၶဝ်ၵေႃႈလႆႈ ပေႃးဝႃႈမၼ်းပဵၵ်ႇ ပလိၵ်ႈႁဝ်းယဵပ်ႇၵႂႃႇတိုၵ်ႉတိုၵ်ႉယဝ်ႉ ပေႃးဝႃႈၵိုတ်းတႄႉလဵၵ်းမၼ်းၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ပေႃးဝႃႈၵိုတ်းတႄႉလဵၵ်းၵေႃႈ ႁဝ်းတိုၵ်ႉၶပ်ႉၼႆတႄႉ ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈ ဢၼ်ၼၼ်ႉၶႃႈၼႃႈ ၼမ်ႉမၼ်းပလိၵ်ႈႁဝ်းၼၼ်ႉ မၼ်းတေလုတ်ႈဢွၵ်ႇမႃးၶႃႈၼႃႈ။ မၼ်းတေမီးလုၵ်ႈသုပ်ႇၶႃႈၼေႃႈ ပိူၼ်ႈႁွင်ႉဝႃႈပဵၼ်လုၵ်ႈသုပ်ႇၶႃႈၼႃႈ ပၢမ်ႉလုၵ်ႈသုပ်ႇၶႃႈၼႃႈ။ ပေႃးသူတ်ႉဢွၵ်ႇမႃးၼႆတႄႉ ၼမ်ႉမၼ်းပလိၵ်ႈဢွၵ်ႇမႃးမူတ်းၼႆတႄႉ ႁီႉၵေႃႈဢမ်ႇလႆႈၶႃႈၼႃႈ ပီႈၼွင်ႉၼႃႈ။ ဢေႃႈ မၼ်းၸၢင်ႈႁီႉၶႃႈ ယဵပ်ႇၵေႃႈဢမ်ႇယူႇၶႃႈ ၼမ်ႉမၼ်းသူတ်ႉဢွၵ်ႇမူတ်းၶႃႈၼႃႈ။ ဢေႃႈ မၼ်းၵေႃႈပဵၼ်ၽေးၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ပေႃးဝႃႈလူတ်ႉၽႂ်ဢမ်ႇယၢမ်ႈၶျႅၵ်ႉၼႆၵေႃႈ ၶျႅၵ်ႉၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ယႃႇပေပွႆႇဝႆႉၼၼ်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈပဵၼ်တၢင်းႁူႉတၢင်းႁၼ်မႃးၽၢၵ်ႇပၼ်ပီႈၼွင်ႉၶဝ်ၶႃႈၼႃႈၶႃႈၼေႃႈ။ ၼႆႉၵေႃႈပဵၼ်လူတ်ႉဢီႇသူႇသူႇၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ယႃႇပေဝႆႉဝႃႈဝၢင်းၶႃႈၼႃႈ ၶျႅၵ်ႉၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ပလိၵ်ႈၼႃႈ ပလိၵ်ႈလင် ၼမ်ႉမၼ်းပလိၵ်ႈ ၼမ်ႉမၼ်းၶိူင်ႈ ၼမ်ႉလိမ်း ၸိူဝ်းၼႆႉၶႃႈၼႃႈ။ ၵွၼ်ႇႁဝ်းတေဢွၵ်ႇၶၢဝ်းတၢင်းၼႆၶႃႈၵေႃႈ ႁဵတ်းၶလိပ်ႉဝႆႉပၼ်ပီႈၼွင်ႉၶႃႈၼႃႈ ဢဝ်ၶျႅၵ်ႉပၼ်ၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ။ ၵေႃႈမၼ်းၶူမ်းမႅၼ်ႈမႃးလႄႈ။